သုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 6 4 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၶႅင်ၶွၼ်ႇ ၼႆၶႃႈၼႃႈ။ လၢႆးသုတ်းၵေႃႈ ယၢမ်းလႆႈထိုင်သင်ၶႃႈၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉတႆးၶဝ် ၵူႈၸဝ်ႈၶိူဝ်း ၼႆႉ သတၢင်ႇတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈၼႆႉၵေႃႈ ၶႃႈတေမႃးၽတ်းႁေႃးၵၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵမ်းတေမႃးသပ်းလႅင်းၼႄ မၼ်းၵဵဝ်ႇလူၺ်ႈလွင်ႈသင်လႄႈ သိုၵ်းမၢၼ်ႈ ၸီႉသင်ႇႁႂ်ႈ သိုၵ်းၶူဝ်းၶဵဝ် SSPP ၶႃႈ ထွႆၸွမ်းၵဵတ်ႉလၢၼ်ႇ ၼႆၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇလွင်ႈၼႆႉ ပၼ်တၢင်းၶႃႈ။ ဢၼ်ၼႆႉၵေႃႈ သိုၵ်း ယွၼ်းၼွမ်းၶႃႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 ပုၼ်ႉၶႃႈၼေႃႈ၊ ဝၼ်းထီႉ 3 4 လိူၼ် ပီ 2026 ၼၼ်ႉၶႃႈ။ ဢၼ်ၼႆႉၵေႃႈ သိုၵ်းဝႃႉ UWSA ဢွၵ်ႇလိၵ်ႈပိုၼ် ဢွၵ်ႇလိၵ်ႈ ယွင်ႈယေႃး ၵုင်ႇမုၼ် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈယဝ်ႉ လၢတ်ႈဝႃႈ တေဢမ်ႇၽၢတ်ႇဢွၵ်ႇ တၢင်းၸႄႈမိူင်းႁင်းၶေႃ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၶဝ်ၶႃႈတေဢဝ်ငဝ်းလႅင်းႁုၼ်ႈမႂ်ႇမႃးတႄႉ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၸိူင်ႉၼႆၵွၼ်ႇ။ ၵမ်းၶႃႈတေမႃးသပ်းလႅင်းၼႄ လွင်ႈတၢင်းဢၼ်ဝႃႈ ဢၼ်ၼႆႉ ဝႃႉၵႂႃႇတီႈၼေႇပျီႇတေႃႇၶႃႈၼႃႈ။ ဢၼ်ၼႆႉ ဝႃႉၵႂႃႇတီႈၼေႇပျီႇတေႃႇ။ ၵွပ်ႈသင်လႄႈ ဝႃႉၵႂႃႇတီႈၼေႇပျီႇတေႃႇႁေ လႆႈမႃးလွင်ႈတၢင်းၸိူင်ႉၼႆလႃႇၼႆ ၶႃႈတေမႃးၽတ်းႁေႃးၼႄၵႂႃႇထႅင်ႈတီႈလင်။ လႄႈၵေႃႈ မၼ်းၵဵဝ်ႇၵပ်းဢီႈသင် တင်းသိုၵ်းၶူဝ်းၶဵဝ် SSPP လႃႇၼႆ ဢၼ်ၼႆႉ ပႂ်ႉထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 3 4 လိူၼ် ပီ 2026 ၼၼ်ႉၶႃႈ ၶိူဝ်းလိူၼ်ၼႆႉၶႃႈ တႅမ်ႈတၢင်ႇၶၢဝ်ႇဝႆႉ တႅမ်ႈ ၵူၼ်းသူင်ႇၶၢဝ်ႇၶႃႈၼေႃႈ။ ဝၼ်းထီႉ 3 လိူၼ်ထီႉ 4 3 ဝၼ်းမိူဝ်ႈၼႆႉ ယူႇတီႈၸုမ်းတပ်ႉသိုၵ်းဝႃႉ UWSA ဢွၵ်ႇလိၵ်ႈ ယွင်ႈယေႃးဢဝ်ၵုင်ႇမုၼ် ၽူႈၼမ်းတပ်ႉသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ဢၼ်လႆႈထုၵ်ႇသၽႃးမိူင်းႁူမ်ႈတုမ် လိူၵ်ႈၶိုၼ်ႈမႃးၸွမ်းၼင်ႇပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ဢွၼ်ႁူဝ်ၸတ်းႁဵတ်းၼၼ်ႉသေ လႆႈပဵၼ်မႃးၸွမ်ၸိုင်ႈမိူင်းႁူမ်ႈတုမ်ၵေႃႉမႂ်ႇၼႆယဝ်ႉ။ ၼႂ်းၽိုၼ်လိၵ်ႈၼၼ်ႉ လၢတ်ႈဝႃႈ ၽူႈၼမ်းတပ်ႉသိုၵ်းမၢၼ်ႈၼႆႉ ၽွင်းမၼ်းႁပ်ႉၵၢၼ်ပုၼ်ႈၽွၼ်း ပဵၼ်ၽူႈၵွၼ်းသိုၵ်း ၵွၼ်းတပ်ႉသိုၵ်းၼၼ်ႉ ႁဵတ်းႁႂ်ႈဝၢၼ်ႈမိူင်းၼိမ်သဝ်း ဢႆႈႁဵၵ်ႈ ယွၼ်းၼွမ်းၶႃႈ တွင်ႈယွၼ်းၵႂႃႇတေႃႇၶႃႈၼေႃႈ။ ႁဵတ်းႁႂ်ႈဝၢၼ်ႈမိူင်းၼိမ်သဝ်းၵတ်းယဵၼ်မႃးလႆႈသေဢမ်ႇၵႃး ႁဵတ်းႁႂ်ႈၵၢၼ်တူင်ႇဝူင်းၵူၼ်း ပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်သေ မီးလွင်ႈဢွင်ႇမၢၼ်မႃး ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ ဢၢႆႈၸုမ်းလေးၶႅင်ႈလေးၶႃ ဢၢႆႈၸုမ်းလေးမၢၵ်ႇၶမ် ၸိူဝ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးဢမ်ႇမေႃလေးမၢၵ်ႇၶမ် ပေႃးဢမ်ႇမေႃလေးႁူဝ်မႄႈတိၼ် ပေႃးဢမ်ႇမေႃလေးၼႃႈၶႅင်ႈၼႆၵေႃႈ တေယူႇယၢပ်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းၵူၼ်းလူင်ၼႆႉ ၸုမ်းငိူဝ်ႈၸိူဝ်းၼႆႉ ဢမ်ႇၸႂ်ႈဝႃႈၶဝ်ငိူဝ်ႈလၢႆလၢႆၶႃႈၼႃႇ။ သူပ်းၵႂၢမ်းၶဝ်တႄႉငိူဝ်ႈဢေႃႈ တူဝ်ၶဝ်ပဵၼ်ၵူၼ်းလႅတ်းၶႃႈ။ ပေႃးဝႃႈၸိူင်ႉၼၼ်ၼႆ ပေႃးႁဝ်းဝႃႈၸိူင်ႉၼၼ်ၼႆ တေလႆႈဝႃႈၸိူင်ႉႁိုဝ်ၶႃႈလႃႇ။ သူပ်းၵႂၢမ်းၶဝ်တႄႉ ယွင်ႈယေႃးဝႃႈ ပဵၼ်ပၢႆးမၢၵ်ႈမီး ဢၼ်သိုၵ်းလူင်ပွင်ၸိုင်ႈမၢၼ်ႈ ပၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈ။ ၵူၺ်းၵႃႈ ၸုမ်းၸိူဝ်းၼႆႉ ဢၼ်ၶဝ်လႆႈဝႃႈ ပၢႆးမၢၵ်ႈမီးၶိုၼ်ႈယႂ်ႇၼၼ်ႉ လွင်ႈႁဵတ်းၽိတ်းပၵ်းပိူင်မၢႆမီႈ ၵူႈပိူင်ပိူင် ၼႂ်းမိူင်းႁူမ်ႈတုမ်တႆး ဢၼ်ၼႂ်းၼႃႈတီႈၶဝ်ၵုမ်းၵမ်ၸိူဝ်းၼၼ်ႉ ပၢႆးမၢၵ်ႈမီးၶိုၼ်ႈယႂ်ႇ ဢၼ်ဝႃႈၼၼ်ႉ ၶဝ်ႁဵတ်းပၢႆးမၢၵ်ႈမီး ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉလႄႈ ၶူင်းတူမ်ႈယႃႈ ၸႃႉၵႂႃႇၸိူဝ်းၼႆႉၵူၺ်းၶႃႈၼႃႇ။ ပေႃးႁဝ်းၶႃႈမႃးဝႃႈၸိူင်ႉၼႆၼႆ ၶဝ်တေထဵင်ၼႆ ၶဝ်ထဵင်ဢမ်ႇလႆႈၶႃႈ။ လွၵ်းလၢႆးပၢႆးမၢၵ်ႈမီး ဢၼ်ဝႃႈမၼ်းၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်မႃး ဢၼ်ဝႃႈၼၼ်ႉ ပဵၼ်ၸုမ်းဝႃႉ UWSA ၸုမ်းသိုၵ်းၵူဝ်းၵၢင်ႉ MNDAA ၵူၺ်း လႄႈ ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ ပဵၼ်ၸိူင်ႉႁိုဝ်မႃးၼႆ ၵွပ်ႈပိူဝ်ႈဝႃႈ ပဵၼ်မႃးၵူၼ်းၸွမ်ၸိမ် ဢၼ်ၸွၼ်ၵိၼ်ၸွမ်းၸုမ်းၵျႃႇၽႅၼ်ႉ လႄႈ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼၼ်ႉ ဝႃႉဢမ်ႇၶႂ်ႈပၼ်ၸုမ်းသိုၵ်းၶူဝ်းၶဵဝ် SSPP ၵိၼ်သေလႄႈ သင်လႆႈဝႃႈ ၼႂ်းၵၢၼ်ဢၼ်သိုၵ်းမၢၼ်ႈၸီႉသင်ႇႁႂ်ႈ SSPP ထွႆၼၼ်ႉ ပႂ်ႉတူၺ်းထႅင်ႈ ပႂ်ႉထွမ်ႇၵႂႃႇတွၼ်ႈၼႃႈၼၼ်ႉ ၶႃႈႁဝ်းတေမႃးသပ်းလႅင်းၼႄၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလၢတ်ႈဝႃႈ သိုၵ်းဝႃႉမေႃလေးၶႅင်ႈလေးႁမ် ဢၼ်ဝႃႈၼၼ်ႉ မၼ်းပဵၼ်လွင်ႈတၢင်းၸိူဝ်းၼႆႉၶႃႈ။ ၶဝ်လေးၶႅင်ႈလေးႁမ် သိုၵ်းမၢၼ်ႈမိၼ်းဢွင်ႇလၢႆႇသေ တႃႇတေလႆႈႁဵတ်းပၵ်းပိူင်ၽိတ်းမၢႆမီႈၸိုင်ႈမိူင်း ပေႃးသိုၵ်းမၢၼ်ႈၵႂႃႇၺွပ်းတီႈၼၼ်ႈ ၵႂႃႇၺွပ်းတီႈၼႆႈ ဢၼ် ဢမ်ႇၸႂ်ႈၼႂ်းၼႃႈတီႈဝႃႉၶဝ်ၵုမ်းၵမ်လႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉၼႆၸိုင် ၶဝ်တေၸႂ်ႉမၢၼ်ႈၸိူဝ်းၼႆႉၵႂႃႇဢဝ် ၵႂႃႇႁုပ်ႈသိမ်းပႅတ်ႈ ၸုမ်းၵျႃးၽႅၼ်ႉႁိုဝ် ၸုမ်းႁဵတ်းႁုင်ယႃႈမဝ်းၵမ်ႁိုဝ်ၼႆ သိုၵ်းဝႃႉ ႁူမ်ႈတင်းသိုၵ်းမၢၼ်ႈသေ ၵႂႃႇၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ။ ဢၼ်တီႈၵႂႃႇၵူတ်ႇလၢင်ႉၽဵဝ်ႈမူၺ်ႉၸုမ်းၵျႃးၽႅၼ်ႉလႄႈသင် ဢၼ်တီႈၵႂႃႇၺွပ်းၸုမ်းၵျႃးၽႅၼ်ႉၸိူဝ်းၼၼ်ႉလႄႈသင်ၼႆ သိုၵ်းဝႃႉ UWSA သႂ်ႇသိူဝ်ႈၶူဝ်းသိုၵ်းမၢၼ်ႈသေ ၶဝ်ႈဢွၼ်ႁူဝ်ထူဝ်းၼႃႈသိုၵ်းမၢၼ်ႈ ၶဝ်ႈၵႂႃႇၵူတ်ႇထတ်းလႄႈ တီႉၺွပ်းပႅတ်ႈၵမ်းသိုဝ်ႈၼႆ။ ဢၼ်ၼႆႉဝႃႈၼႆႉ ပဵၼ်ၵူၼ်းသၢၼ်ၶတ်း ဢမ်ႇၸႂ်ႈၶႃႈ၊ ပဵၼ်ၵူၼ်းၶႂ်ႈလႆႈမိူင်းတႆး ပဵၼ်ၵူၼ်းၶႂ်ႈလႆႈဢုပ်ႉပိူင်ႇမိူင်းတႆးသေ ၼင်ႇႁိုဝ်ပၢႆးမၢၵ်ႈမီးၼၼ်ႉ တေတူၵ်းၵႂႃႇတီႈၶဝ်ၼၼ်ႉၼႆ ႁဵတ်းလႆႈၵူႈမဵဝ်း။ ၵူၺ်းၵႃႈ သိူဝ်ႈၶူဝ်းသိုၵ်းမၢၼ်ႈ ဢၢပ်ႈပၼ်ၶဝ်သႂ်ႇၼၼ်ႉ ဢၼ်ၶဝ်ဢွၼ်ႁူဝ်ထူဝ်းၼႃႈသိုၵ်းမၢၼ်ႈသေ ၵူတ်ႇလၢင်ႉၼႂ်းမိူင်းတႆးပွတ်းႁွင်ႇၼၼ်ႉ ၶဝ်ၵူဝ်သိုၵ်းၶူဝ်းၶဵဝ် သိုၵ်းၶဝ်ႈၵၢင်ႉႁူႉၸွမ်းလႄႈ ၶဝ်ႁဵတ်းၵႂႃႇၶဝ်။ ဢၼ်ၼႆႉၶႃႈၼႃႈ။ ၼႂ်းၽိုၼ်လိၵ်ႈၼၼ်ႉ ယွၼ်းၼွမ်းၶႃႈ၊ ၼႂ်းၽိုၼ်လိၵ်ႈၼၼ်ႉ ယင်းပႃးဝႆႉထႅင်ႈဝႃႈ သင်မိၼ်းဢွင်ႇလၢႆႇ ၵေႃႉပဵၼ်ၸွမ်ၸိုင်ႈၵေႃႉမႂ်ႇ ဢွၼ်ႁူဝ်ၵႂႃႇၸိုင် ဝၢၼ်ႈမိူင်းတၵ်းတေမီးလွင်ႈၼိမ်သဝ်း လွင်ႈၶိုၼ်ႈယႂ်ႇမႂ်ႇသုင်လႄႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵေႃႈ တေၸၢင်ႈပဵၼ်မႃးလႆႈယူႇၼႆ ယုမ်ႇယမ်ၼင်ႇၼႆ ၼႆၶႃႈၼေႃႈ။ တႃမႂ်းဝွတ်ႈႁႃႉ။ ၵွပ်ႈပိူဝ်ႈဝႃႈသင်လႄႈၼႆ မၼ်းတေၼိမ်သဝ်း ဢၼ်ဝႃႈၼၼ်ႉ သိုၵ်းဝႃႉတေလႆႈဢဝ်ၼႃႈတီႈမိူင်းတႆးၵႂႃႇထႅင်ႈတင်းၼမ်ၶဝ်။ ၸွင်ႇပွင်ႇၸႂ်ၶႃႈၼႆ ပီႈၼွင်ႉၶဝ်။ ဢၼ်သိုၵ်းဝႃႉၶဝ်လၢတ်ႈၵႂႃႇၼၼ်ႉၼႆ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ လႆႈဝႃႈၶဝ်ဢွင်ႇပေႉၵႂႃႇယဝ်ႉ 80% ၶႃႈ။ ထႅင်ႈ 20% ၼၼ်ႉၼႆႉ ၵိုတ်းထႅင်ႈဢိတ်းၵူၺ်းၶႃႈ။ ပေႃးၶဝ်တေလႄႇၶႅင်ႇ လႄႇၶႃႈ လႄႇမၢၵ်ႇႁမ်သိုၵ်းမၢၼ်ႈၵႂႃႇၸိူင်ႉၼႆၼႆ မိူင်းတႆးပွတ်းႁွင်ႇထိုင်ပွတ်းၵၢင်ၼႆႉ တေပဵၼ်မိူင်းဝႃႉၵႂႃႇထႅင်ႈဢမ်ႇႁၢင်ႉ။ ၼႂ်းၼႃႈတီႈဢၼ်သိုၵ်းၶူဝ်းၶဵဝ်ယူႇၼၼ်ႉၵေႃႈ တေပဵၼ်ၼႃႈတီႈၶဝ်ၵႂႃႇဢမ်ႇႁၢင်ႉၼႆ ဢၼ်ၼႆႉပႂ်ႉတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸွမ်းလႄႇႁမ်မိၼ်းဢွင်ႇလၢႆႇယူႇၼႆႉၼႆ ၽွၼ်းလီမၼ်းတေမီးမႃးၸိူင်ႉႁိုဝ်ၼႆ ၽွၼ်းလီမၼ်းမီးမႃးၼမ်ၼႃႇယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸႂ်ႉႁႅင်းသိုၵ်းတိုၵ်းၸုမ်းၼၼ်ႉၸုမ်းၼႆႉယူႇၼႆႉၼႆ မၼ်းပႃးသိုၵ်းဝႃႉၵူႈတီႈ မၼ်းပႃးသိုၵ်းဝႃႉၵူႈၸုမ်း။ ၵွပ်ႈပိူဝ်ႈဝႃႈ ႁႅင်းလႂ်ႁႅင်းယႂ်ႇၶိုၼ်ႈမႃးယဝ်ႉၼႆ ပေႃးဝႃႈ ဝႃႉလႄႈမၢၼ်ႈၶႄႇ သၢမ်ၸုမ်းၼႆႉ ဢမ်ႇဢုပ်ႇၵၼ်လႆႈ ၵေႃႉဢၼ်တေၶဝ်ႈမႃးၸိမ်ၸွမ် ၸွမ်ၸိမ်ၸွမ်ၵမ်းၼႆႉ တေမီးသိုၵ်းၵူဝ်းၵၢင်ႉ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉၼႆႉၵေႃႈ သိုၵ်းဝႃႉတိုၼ်းပၼ်ၶဝ်ႁူႉ လွၵ်းလၢႆးၽႅၼ်ၵၢၼ်သိုၵ်းဝႃႉလႆႈ တဵမ်ႁူဝ်ပၢၵ်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းႁူဝ်ပၢၵ်ႇၼၼ်ႉ တေပၼ်သိုၵ်းၵူဝ်းၵၢင်ႉႁူႉၼႂ်း 30% ၵေႃႈ လွင်ႈၽႅၼ်ၵၢၼ်မၢၼ်ႈ ဝၢင်းၽႅၼ်ဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ ၼွၵ်ႈသေၼၼ်ႉ ဝႃႉ သိုၵ်းဝႃႉ UWSA ယင်းလၢတ်ႈပႃးဝႆႉဝႃႈ ၼႃႈလိၼ်ၽွင်းငမ်းဝႃႉၼႆႉ ယွၼ်းၼွမ်းၶႃႈ ယွၼ်းၼွမ်း ၼႃႈလိၼ်ၽွင်းငမ်းဝႃႉၼႆႉ ပဵၼ်မိူင်းဢၼ်ဢမ်ႇၽၢတ်ႇဢွၵ်ႇလႆႈ ၼႂ်းမိူင်းႁူမ်ႈတုမ်မၢၼ်ႈလႆႈလႄႈ တိုၼ်းတေဢမ်ႇမီးၵၢၼ်ပိုၼ်ၽၢဝ်ႇၽၢတ်ႇဢွၵ်ႇ ၼႂ်းမိူင်းမၢၼ်ႈသေ ဢဝ်လွတ်ႈလႅဝ်းၵွၼ်းၶေႃႁင်းၵူၺ်း ဝႃႈၼႆ။ မိူင်းဝႃႉမၼ်းမီးတီႈလႂ် မၼ်းတေဢဝ်ၵွၼ်းၶေႃလွတ်ႈလႅဝ်းလႆႈၸိူင်ႉႁိုဝ်။ မိူဝ်ႈလဵဝ်မၼ်းၸႂ်ႉငိုၼ်းၶႄႇပဵၼ်ပၵ်းပိူင်ယႂ်ႇ။ ၵူၺ်းၵႃႈ ဢၼ်ဝႃႈမၼ်းၵႂႃႇၸႂ်ႉပၵ်းပိူင်ၶႄႇပဵၼ်ယႂ်ႇ ငိုၼ်းၶႄႇပဵၼ်ယႂ်ႇၼၼ်ႉၼႆႉ မၼ်းဝူၼ်ႉဝႃႈ ပေႃးဝႃႈမၼ်းလႆႈမိူင်းတႆး ဢုပ်ႉပိူင်ႇမိူင်းတႆးၵႂႃႇယဝ်ႉၼႆ မၼ်းတေလႆႈတင်ႈပဵၼ်လူင်ပွင်ၸိုင်ႈမိူင်း ဢၼ်မၼ်းၼၼ်ႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈသင်လႄႈ မၼ်းဢမ်ႇပဵၼ်လႆႈၼႆ ဝႃႉၼႆႉ ၶဝ်လူင်တူဝ်လုမ်းၶိင်းပႅတ်ႈဢိတ်းၶႃႈ။ ၶဝ်ဢၢၼ်းလိုပ်ႈပႅတ်ႈတႆး ၶဝ်ဢၢၼ်းႁဵတ်းႁႂ်ႈတႆးၼႆႉ ဢမ်ႇမီးသိုၵ်းသေ ၶဝ်ဢၢၼ်းဢဝ်ပဵၼ်လူင်ပွင်ၸိုင်ႈမိူင်းတႆးပႅတ်ႈၼႆ။ ၵွပ်ႈပိူဝ်ႈၼၼ်လႄႈ ဝႃႉၼႆႉ ၸႂ်ၵူတ်ႉ ဢမ်ႇမီးၵၢၼ်သိုဝ်ႈယူဝ်း မႃးၶျေႃးႁႂ်ႈသိုၵ်းလွႆ သိုၵ်း SSPP ႁဵတ်းတေႃႇ RCSS လွင်ႈဢမ်ႇလီၸိူဝ်းၼႆႉ ၵွပ်ႈပိူဝ်ႈဝႃႈ ဝႃႉ ၶႄႇ မၢၼ်ႈ။ ၵွပ်ႈပိူဝ်ႈၼၼ်လႄႈ တႃၶဝ်ၸိူဝ်းၼႆႉ တွင်ႈတေႁၼ်တီႈလႅင်းၶိုၼ်းႁိုဝ်ၼႆ ဢၼ်တီႈတေဢမ်ႇႁူမ်ႈၵၼ်လႆႈတႄႉတႄႉၼၼ်ႉၼႆ သိုၵ်းၵူဝ်းၵၢင်ႉ သိုၵ်းဝႃႉ ၼႃႇ သိုၵ်းၵူဝ်းၵၢင်ႉ သိုၵ်းဝႃႉ သိုၵ်းမၢၼ်ႈ သိုၵ်းၶႄႇ ဢၼ်ၼႆႉ တိုၼ်းတေဢမ်ႇလႆႈႁူမ်ႇလူမ်ႈ တိုၼ်းတေဢမ်ႇလႆႈဢဝ်ၸုမ်းလႂ် ဢၼ်ပဵၼ် ဢၼ်ဢမ်ႇၸႂ်ႈၸၢဝ်းၶိူဝ်းၶဝ် ဢၼ်ဢမ်ႇၸႂ်ႈၸွမ်းၶေႃႈၸီႉသင်ႇၶႄႇၼၼ်ႉၼႆ တိုၼ်းတေဢမ်ႇလႆႈယူႇၼႂ်းမိူင်းတႆး ဢၼ်ဝႃႈၼၼ်ႉ ဝႃႉၶႄႇၶဝ်ဝႃႈ ဝၢင်းၽႅၼ်ဝႆႉၸိူင်ႉၼႆ။ ၵမ်းၼႆႉ SSPP တေႁူႉတူဝ်ပွင်ႇၸႂ်ႁႃႉ ဢမ်ႇႁူႉတူဝ်ပွင်ႇၸႂ်ၼႆ ၶႃႈႁဝ်းဢမ်ႇၸၢင်ႈလၢတ်ႈၸွမ်း ယူႇတီႈၵူၼ်းငိူဝ်ႈလႄႈ ၵူၼ်းလႅတ်းၵၼ်ၼၼ်ႉၵူၺ်း ၼႂ်းဝၼ်းမိူဝ်ႈၼႆႉၼႃႇ။ မိူဝ်ႈၼႂ်းဝၼ်းထီႉ 3 4 လိူၼ် ပီ 2026 ၼၼ်ႉ လုမ်းတႅၼ်းၽွင်းမိူင်းႁူမ်ႈတုမ် ၶွင်ႇသီႇသိုၵ်းမၢၼ်ႈ ၸတ်းႁဵတ်းပၢင်လိူၵ်ႈတင်ႈ ၸွမ်ၸိုင်ႈမႂ်ႇသေ ၽူႈၼမ်းတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈထုၵ်ႇလိူၵ်ႈပဵၼ် ၸွမ်ၸိုင်ႈမိူင်းၵေႃႉမႂ်ႇ။ ၸွမ်သိုၵ်းလူင်ၵဝ်ႇ ဢူးၺူဝ်ႇၸေႃး ပဵၼ်မႃးၵႅမ်ၸွမ်ၸိုင်ႈၼိုင်ႈလႄႈ တႅၼ်းၽွင်းပႃႇတီႇသၢင်ႇသီႇ USDP တေႃႇၼၢင်းၼီႇၼီႇဢေး ပဵၼ်မႃးၵႅမ်ၸွမ်ၸိုင်ႈသွင်ၼႆယဝ်ႉ။ ၽူႈၼမ်းတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ယိုတ်းသိမ်းဢႃႇၼႃႇ မိူဝ်ႈပၢင်လိူၵ်ႈတင်ႈ ပီ 2020 ၼၼ်ႉ ၼႂ်းၵႄႈလွင်ႈၼႄၵၢင်ၸႂ် ယွၼ်းၼွမ်းၶႃႈ ၼႂ်းၵႄႈလွင်ႈၼႄၵၢဝ်ႇႁႃဝႃႈ မၼ်းယွၵ်ႇလႅၼ် ၶႅပ်းၵၢင်ၸႂ်ၼၼ်ႉ ဝၢႆးလင် 5 ပီ ၼႂ်းပၢင်လိူၵ်ႈတင်ႈ ဢၼ်မၼ်းဝၢင်းၽႅၼ် ၸတ်းၵၢၼ်ႁင်းမၼ်းၵူၺ်းသေ ႁဵတ်းႁႂ်ႈမၼ်းလႆႈၶိုၼ်ႈပဵၼ်ၸွမ်ၸိုင်ႈမႃးယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 4 လိူၼ် ပီ 2026 ၼၼ်ႉ ၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းငဝ်းလၢႆးဢၼ်ၼႆႉ မၼ်းပဵၼ်ငဝ်းလၢႆးဝႃႉ ၶႂ်ႈလႆႈဢုပ်ႉပိူင်ႇမိူင်းတႆး။ ၵူၺ်းၵႃႈ ဢၼ်ပဵၼ်တႆးႁဝ်းၶႃႈ ဢၼ်ပဵၼ်ၶီႈၶႃႈဝႃႉ ဢၼ်ႁဵတ်းၸွမ်းၶေႃႈၸီႉသင်ႇဝႃႉလႄႈ ဢၼ်ဝႃႈဢဵၼ်ႁႅင်းႁဝ်း ဢမ်ႇမီးပဵင်းပိူၼ်ႈ ဢၼ်ဝၼ်း ၼႂ်းဝၼ်းမိူဝ်ႈၼႆႉ သူငိူဝ်ႈၵူၺ်း ဢမ်ႇၸႂ်ႈဝႃႈပိူၼ်ႈလႅတ်း။ သူငိူဝ်ႈယွမ်းႁဵတ်းၸွမ်းၶေႃႈၸီႉသင်ႇပိူၼ်ႈႁေ ဢမ်ႇယွမ်းႁူမ်ႈတႆးတေႃႇတႆး ဢမ်ႇယွမ်းႁဵတ်းၵၢၼ်ပၼ်တႆး ႁဵတ်းၵၢၼ်ပၼ်ပိူၼ်ႈ ၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ပိူၼ်ႈ ဢၼ်ၼႆႉၶႃႈ။ ပေႃးလၢတ်ႈၸွမ်းၸိူင်ႉၼႆ တေႃးသၶိုၼ်ႈၶႃႈ။ ဢမ်ႇဝႃႈၵူၼ်းမိူင်းႁိုဝ် ဢမ်ႇဝႃႈၵူၼ်းသိုၵ်း တိုၼ်းတေလႆႈပဵၼ်ၸိူင်ႉၼႆဢႃႈ။ ၵွပ်ႈပိူဝ်ႈၵူၼ်းလူင်ၽူႈဢွၼ်ႁူဝ်ငိူဝ်ႈလႄႈ မၼ်းၸင်ႇပဵၼ်မႃးၸိူင်ႉၼႆၶႃႈ။ ပေႃးႁဝ်းတေၵႂႃႇလႃႇပိူၼ်ႈဝႃႈပိူၼ်ႈ ႁဝ်းငိူဝ်ႈလႄႈ ႁဝ်းတေၵႂႃႇလႃႇပိူၼ်ႈ မၼ်းထုၵ်ႇၶႃႈ။ ႁဝ်းငိူဝ်ႈလႄႈ ႁဝ်းလူဝ်ႇလႆႈလႃႇႁဝ်းၶိုၼ်း ႁႂ်ႈမၼ်းလႅတ်းၶိုၼ်းၶႃႈ။ ပေႃးဝႃႈၸိူင်ႉၼႆ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဝႆႉၶႃႈလႄႈ။ ပၵ်းပိူင်ဢၼ်ၼႆႉ မၼ်းမီးမႃးဝႃႈႁႃႉ။ ၵူၼ်းမိူင်းဢၼ်ၵမ်ႉထႅမ်တပ်ႉသိုၵ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈ။ ၵႃႈၵူၼ်းမိူင်းၼႆႉ ၵမ်ႉထႅမ်တပ်ႉသိုၵ်းမႃး ပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ တပ်ႉသိုၵ်းဢၼ်ဝႃႈၼႆႉ မၼ်းႁဵတ်းသင်ပၼ်တႃႇၵူၼ်းမိူင်း။ ဢၼ်ပီယၢဝ်းၶၢဝ်းႁိုင်ပူၼ်ႉမႃးၼႆႉ မၼ်းႁဵတ်းသင်ႁႂ်ႈၵူၼ်းမိူင်းၵတ်းယဵၼ်လႃႇ။ ဢၼ်ၼႆႉၶႃႈၼႆႉ ၼႃႇ။ ၵမ်းၼႆႉ ဢၼ်လူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈၶဝ် ဢၼ်လူင်ပွင်ၸိုင်ႈသိုၵ်းမၢၼ်ႈလႄႈ တင်းသိုၵ်းဝႃႉၶဝ် ဢုပ်ႇပၼ်ႁႅင်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉ ဢၼ်ၵႂႃႇလႆႈႁဵတ်းလိၵ်ႈပိုၼ်ၽၢဝ်ႇ ယွင်ႈယေႃးၵုင်ႇမုၼ်ဢဝ် မိၼ်းဢွင်ႇလၢႆႇ ၸိူင်ႉၼၼ်ၸိူင်ႉၼႆ။ မိၼ်းဢွင်ႇလၢႆႇ ၸီႉသင်ႇႁႂ်ႈသိုၵ်းတႆးႁဝ်း ၸွမ်းၵဵတ်ႉၸွမ်းလၢၼ်ႇ ဢၼ်တေလႆႈငိုၼ်းမႃးတီႈၵူၼ်းၵႃႉၵူၼ်းၶၢႆၸိူဝ်းၼၼ်ႉ ၼင်ႇႁိုဝ်တႆးႁဝ်းတေဢမ်ႇလႆႈ ၼင်ႇႁိုဝ်တႆးႁဝ်းတေဢမ်ႇလႆႈၵဵပ်းၵိၼ်ၼၼ်ႉ သိုၵ်းမၢၼ်ႈၶိုၼ်းမႃးဝၢင်းၽႅၼ်။ ဝၢင်းၽႅၼ်ယဝ်ႉ ၵမ်းၼႆႉ ပေႃးဝႃႈတႆးႁဝ်းၶႃႈဢွၵ်ႇယဝ်ႉၼႆ သိုၵ်းဝႃႉၼၼ်ႉ တိုၵ်ႉတေမႃးပၵ်းၸွမ်းၵဵတ်ႉလၢၼ်ႇၼၼ်ႉႁေ တႃႇတေလႆႈမီးပၢႆးမၢၵ်ႈမီး တႃႇတေၵဵပ်းလႆႈၶွၼ်ႇၵူၼ်းၵႃႉ တဵမ်ႁူဝ်ပၢၵ်ႇၼၼ်ႉၼႆ။ ဢၼ်ၼႆႉ ၸွင်ႇပႃႈႁူႉတီႈပွင်ႇမၼ်းၼႆၶႃႈၼႆ သိုၵ်းၶူဝ်းၶဵဝ် SSPP ႁဝ်းၶႃႈ ၸွင်ႇပႃႈႁူႉၼႆ။ လွၵ်းလၢႆးပိူင်ပဵၼ်ၸိူဝ်းၼႆႉၼၼ်ႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ သိုၵ်းၶူဝ်းၶဵဝ်ႁဝ်းၶႃႈ ပွင်ႇၸႂ်ယူႇႁႃႉ ဢမ်ႇပွင်ႇၸႂ်ႁႃႉ ၼႆၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢမ်ႇပွင်ႇၸႂ်ၵေႃႈ ၵိၼ်ယိူဝ်ႈတႅၼ်းၶဝ်ႈၶႃႈလႃႈ၊ ယႃႇပေၵိၼ်ၶဝ်ႈၶႃႈ။ ၶဝ်ႈၼၼ်ႉ ဝႆႉပၼ်ၵူၼ်းၵိၼ်ႁေ ၸၢၼ်ႉသူဝႃႈ ပဵၼ်ၵူၼ်းလူင် ၽူႈဢွၼ်ႁူဝ်တပ်ႉသိုၵ်းၵေႃႈ ၵိၼ်ယိူဝ်ႈဢဝ်ၶႃႈလႃႈ ၼႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵဝ်ၶႃႈထႅင်ႈၶႃႈ၊ သမ်ႉတေၶႂ်ႈထၢမ်ႁႅမ်ပႃးၸိူဝ်ႉပႃးၶိူဝ်းၵဝ်ၶႃႈထႅင်ႈဢေႃႈ။ ဢၼ်ၼႆႉၶႃႈ ပေႃးပဵၼ်တႆးႁဝ်းႁဵတ်းၽိတ်း တၢမ်ႇတၢႆဝႃႈ၊ ပေႃးပဵၼ်ပိူၼ်ႈႁဵတ်းၽိတ်း ပၼ်ယဝ်ႉလၢႆၵႂႃႇၼႆ။ ဢၵျၢင်ႉတၢင်းယၢမ်ႈတႆးၼႆႉ မၼ်းပဵၼ်မႃးၸိူင်ႉၼႆတႃႇသေႇၶႃႈ ၼႃႈ။ လီႁႅမ်ပႅတ်ႈၵေႃႈ ႁႅမ်ပႅတ်ႈၶႃႈလႄႈ ၸုမ်းသိုၵ်းမၢၼ်ႈ၊ လီႁႅမ်ပႅတ်ႈ ၸုမ်းသိုၵ်းဝႃႉ ဢွၼ်ႁူဝ် သိုၵ်းဝႃႉ ဢၼ်ပီႈၶီႇၼဵၵ်း တဵၵ်းတဵင် ပႄႉၵိၼ်တႆးၼၼ်ႉၵေႃႈ ဢဝ်ၶႃႈလႄႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵူၼ်းဝၢၼ်ႈၵူၼ်းမိူင်းၼႆႉ သူဢဝ်တၢႆငၢႆႈငၢႆႈၵူၺ်း။ ပေႃးပဵၼ်ပိူၼ်ႈၼႆ ၵူမ်ႈႁူဝ်ပၼ်ပိူၼ်ႈ ယဵပ်ႇပဵၼ်ႁဵတ်း ၶူၼ်ႁူဝ်သူ ႁဵတ်းၽႅၼ်ႇၽႃႈၸဵတ်ႉတိၼ်ပိူၼ်ႈယူႇတိၵ်းတိၵ်းၼႆႉ ဢမ်ႇလီပဵၼ်ယဝ်ႉၶႃႈယဝ်ႉ ၸဝ်ႈၶဝ် လူဝ်ႇလႆႈၶတ်းၸႂ် ၶိုၼ်းလုၵ်ႉတိုၼ်ႇသိုၼ်ႇ ႁိုၼ်သၢၼ်ၶိုၼ်ႈမႃးယဝ်ႉ။ မိူင်းတႆးႁဝ်းၶႃႈ ပဵၼ်ၸိူင်ႉၼႆမႃးယဝ်ႉ။ မိူင်းတႆးလုၵ်ႉပဵၼ်ၾႆး ၵူႈမိူင်းမိူင်းလုၵ်ႉပဵၼ်ၾႆး ၼႂ်းမိူင်းႁူမ်ႈတုမ်ၼၼ်ႉ သိုၵ်းဝႃႉတိုၵ်ႉၵႂႃႇယွင်ႈယေႃးသိုၵ်းမၢၼ်ႈဝႃႈ မိူင်းၵတ်းယဵၼ် ဢၼ်ဝႃႈ တႃမၼ်းမုၼ်ၶဝ်ႈၶူဝ်ႁႃႉ။ ပေႃးဝႃႈမၼ်းၶႂ်ႈလႆႈမိူင်းတႆး ပေႃးမၼ်းၶႂ်ႈဢုပ်ႉပိူင်ႇမိူင်းတႆး ပေႃးမၼ်းၶႂ်ႈ ၸုမ်းၸၢဝ်းၶိူဝ်း လူင်ပွင်ၸိုင်ႈသိုၵ်းမၢၼ်ႈ ၽဵဝ်ႈမူတ်းၵူတ်ႇလၢင်ႉ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼၼ်ႉၼႆႉ မၼ်းလၢတ်ႈလႆႈၶႃႈ။ ၵွပ်ႈပိူဝ်ႈၼႂ်းၼႃႈတီႈၶဝ်ၸိူဝ်းၼႆႉ သိုၵ်းငိုၼ်းမၢၼ်ႈ တမ်းဢမ်ႇၸႂ်ႉၵွၼ်ႇၶဝ် ၼႃႈ။ မၢတ်ႈပွင်တိၼ်မၢၼ်ႈ ဢၼ်ၶဝ်ႈၵႂႃႇၼႂ်းပၢင်သၢၼ်းၼၼ်ႉ တမ်းဢမ်ႇၸႂ်ႉလႆႈၵွၼ်ႇၶဝ်။ တွင်းႁူႉတီႈပွင်ႇမၼ်းၼႆႉ သိုၵ်းဝႃႉမီးဢႃႇၼႃႇတေႃႇသိုၵ်းမၢၼ်ႈၸိူင်ႉႁိုဝ်။ SSPP သမ်ႉတေယိူင်ႈသိုၵ်းဝႃႉဝႃႈ သူယိူင်ႈဢမ်ႇလႆႈလူး။ ပိူၼ်ႈမီးဢႃႇၼႃႇ ပိူၼ်ႈမီးပၢႆးမၢၵ်ႈမီး ဢၼ်ပိူၼ်ႈဝႃႈ မိူဝ်ႈဢၼ်ပိူၼ်ႈႁဵတ်းၼၼ်ႉ သူတမ်းဢမ်ႇပႆႇထိုင်လႆႈ။ ပိူၼ်ႈႁဵတ်းပၵ်းပိူင်မၢႆမီႈ ဢၼ်တေၵႃႉယႃႈသင်သေၼႆႉ ဢၼ်ဢမ်ႇထုၵ်ႇၵၼ်တင်းထုင်ႉၶုၼ်သႃႇဝႃႈ မိူဝ်ႈပၢၼ်ၶုၼ်သႃႇဝႃႉလႄႈ ၶုၼ်သႃႇၽိတ်းၵၼ် ပိူၼ်ႈမႃးၸၼ်ဢဝ်သိုၵ်းတႆး ၶူဝ်းၶဵဝ် SSPP ၵႂႃႇၽိတ်းၸွမ်းၸဝ်ႈယွတ်ႈသိုၵ်းထႅင်ႈၼႆႉ ၵွပ်ႈပိူဝ်ႈၵၢၼ်ႁဵတ်းႁုင်ယႃႈ တူမ်ႈယႃႈ ၵႃႉၶၢႆ တႃႇတေမီးငိုၼ်းမႃးသၢင်ႈတပ်ႉသိုၵ်းၼၼ်ႉ။ မိူဝ်ႈပၢၼ်ၼၼ်ႉ သူသမ်ႉဢမ်ႇပႆႇထိုင်လႂ် သူသမ်ႉႁဵတ်းၶီႈၶႃႈမၢၼ်ႈ ပႂ်ႉၵိၼ်ၵဵပ်းၶွၼ်ႇၵႆႇၶွၼ်ႇမူ ဢၼ်ပိူၼ်ႈၵူၼ်းမိူင်းတႆး မႃးသိုဝ်ႉၵႆႇ သိုဝ်ႉမူ ၶိုၼ်ႈၵႂႃႇၶၢႆမိူင်းသူႈ လွႆသႅင်ၼၼ်ႉ မိူဝ်ႈပၢၼ်ၼၼ်ႉႁေ ဢၼ်ၼႆႉ ပၢႆးဝူၼ်ႉတၢင်းၸၼ်ႉတႅမ်ႇသူၼၼ်ႉ မၼ်းတူၵ်းမႃးတႄႇမိူဝ်ႈၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ တွင်းသူပႃႇႁၼ် တီႈဢွၵ်ႇမၼ်းၶႃႈၼႄႇၼႆႉ ၶိုၼ်းဝူၼ်ႉတူၺ်းၶႃႈလႄႈ။ တီႈၼိုင်ႈယဝ်ႉတီႈၼိုင်ႈ ပိူၼ်ႈၸႂ်ႉသင်ႇႁႂ်ႈသူထွႆ၊ တီႈၼိုင်ႈယဝ်ႉတီႈၼိုင်ႈ ပိူၼ်ႈၸႂ်ႉႁႂ်ႈသူပၢႆႈ၊ သူၵေႃႈႁဵတ်းၸွမ်းၵေႃႉၸီႉသင်ႇပိူၼ်ႈ။ ပေႃးပဵၼ်တႆးႁဝ်းၶႃႈလူး သူႁဵတ်းသင်ပၼ်ၶႃႈ။ ဢၼ်ၼႆႉဢေႃႈ လီၸဵပ်းႁႃႉ ဢမ်ႇလီၸဵပ်းၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉ။ ပိူင်ပဵၼ်ၸိူင်ႉၼႆ မၼ်းဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇၵမ်ႉထႅမ်သူ ၵူၼ်းမိူင်းဢမ်ႇႁၵ်ႉသူ။ ဢၼ်ၵူၼ်းသိုၵ်းသူယၢမ်ႈလၢတ်ႈမႃး ဢၼ်ဢမ်ႇမီးဢွၵ်းဢေႃၼၼ်ႉဝႃႈ ပေႃးပိူၼ်ႈဝႃႈၵေႃႈ သူပၢႆႈၵႂႃႇမိူင်းထႆး၊ ပေႃးၵဵပ်းသိုၵ်းၵေႃႈ သူပၢႆႈၵႂႃႇမိူင်းထႆး။ ၸၢၼ်ႈသူယူႇမိူင်းတႆး ၵိၼ်ၶဝ်ႈတႆးၼၼ်ႉ သူဢမ်ႇႁဵတ်းၵၢၼ်ပၼ်ပိူၼ်ႈၼၼ်ႉ လီလႆႈယုၵ်ႉယွင်ႈၼႃႇႁႃႉ။ ပေႃးပဵၼ်ၵေႃႈ တၢင်းဝူၼ်ႉတၢင်းၸဵၼ်းၸႃးၵဝ်ၶႃႈတႄႉ ၵဝ်ၶႃႈလီလႆႈယုၵ်ႉယွင်ႈ ဢဝ်ႁူဝ်သူၸဝ်ႈ မႃးဝၢင်းဝႆႉၽႃႇတိၼ်ၵဝ်ၶႃႈၼၼ်ႉၵူၺ်း၊ ဢမ်ႇလႆႈဢဝ်တၢင်ႇႁူဝ်ဝႆႉၶႃႈၼႃႇ။ ပေႃးႁဝ်းမႃးထတ်း ပေႃးႁဝ်းမႃးလၢတ်ႈၸိူင်ႉၼႆ သူၸဝ်ႈသမ်ႉတေဝႃႈ ၸႄႈၸုမ်းၼႆႉတိၵ်းတိၵ်းလႃႇ၊ သိုၵ်းၸုမ်းၼႆႉၵေႃႈ ႁဵတ်းသင်မၼ်း၊ တႃမႂ်းဝွတ်ႇၵေႃႈမႂ်း တႃမႂ်းမီးမွၼ်းၵေႃႈ မႂ်းတူၺ်းဢဝ်ႁင်းၵူၺ်းလႃႈ။ ပိူၼ်ႈယူႇၼႂ်းဝဵင်း ပေႃးၸွတ်ႇၵႂႃႇသဵင်ႈၵူႈတီႈ၊ ပၢႆးမၢၵ်ႈမီး ပိူၼ်ႈလႆႈၵႂႃႇသဵင်ႈၵူႈတီႈ။ ၵူၺ်းၵႃႈ ၸုမ်းသူၼၼ်ႉလူး လႆႈဢီႈသင်မႃးလႃႇ။ ယွၼ်းၵိၼ်ၶဝ်ႈ ၵဵပ်းလုၵ်ႈဢွၼ်ႇၵူၼ်းမိူင်း ၵႂႃႇႁဵတ်းသိုၵ်း။ ဢၼ်ၼႆႉ မၼ်းႁဵတ်းႁၢင်ႈတႃႇၵူၼ်းမိူင်းဢႃႈ၊ ႁဵတ်းႁၢင်ႈ ႁဵတ်းၵၢင်ႈပၼ်ၽႅၼ်ႇလိၼ်တီႈလႂ်လႃႇ။ ႁႃႉ ၶႂ်ႈထၢမ်ၸိူင်ႉၼႆၶႃႈဢေႃႈ။ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်တႆးႁႃႉ၊ မၼ်းပဵၼ်ၵၢၼ်ၵူၼ်းမိူင်းႁႃႉ။ ၵမ်ၵွင်ႈႁေ ပေႉၵိၼ်ၵူၼ်းမိူင်းၼၼ်ႉ ၵူၼ်းမိူင်းၸၢင်ႈမႂ်းၶိုၼ်းမႃးပေႉၵိၼ်ၵူၼ်းမိူင်းႁႃႉ။ ဢၼ်ၼႆႉၶႃႈၼႄႇ ၶႃႈၶႂ်ႈႁူႉၼႃႇ။ ဢၼ်ဝႃႈတႆးပေႃးဢမ်ႇယိုဝ်းၵၼ်ၼႃႇ သူတိုၵ်ႉဢွၵ်ႇမႃးသႄႉတိတ်း။ ဢၼ်တႆးဢမ်ႇယိုဝ်းၵၼ်ၼႆႉ မၼ်းပဵၼ်လွင်ႈၵူၼ်းဢွၼ်ႁူဝ်ၵူၼ်းတႆးႁဝ်းယဝ်ႉ။ ဢၼ်ဝႃႈပဵၼ်ၵူၼ်းဢွၼ်ႁူဝ်တပ်ႉသိုၵ်းယဝ်ႉ။ ဢမ်ႇၸႂ်ႈဝႃႈ ႁႂ်ႈၵူၼ်းမိူင်းၼၼ်ႉ ၵႂႃႇတုၵ်းယွၼ်းမႃးတႃႇသေႇဝႃႈ ပဵၼ်ၸိူင်ႉၼႆဢႃႈ၊ သိုၵ်းတႆးႁဝ်းဢမ်ႇယိုဝ်းၵၼ်ယဝ်ႉ၊ တေဢမ်ႇလႆႈလၢတ်ႈၵႂၢမ်းယဝ်ႉ၊ တေဢမ်ႇလႆႈဢွၵ်ႇမႃးၸိူင်ႉၼႆယဝ်ႉၼႆ မၼ်းဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇမီးၵူၼ်းမိူင်းလွတ်ႈလႅဝ်း သဝ်းၶေႃ၊ ဢမ်ႇပႆႇမီးလွင်ႈႁူမ်ႇလူမ်ႈၵူၼ်းမိူင်း တီႈၼၼ်ႈတီႈၼႆႈၼႆ ႁႂ်ႈမၼ်းတဵမ်ႁူဝ်ပၢၵ်ႇၵၼ် တိုၼ်းလူဝ်ႇလႆႈဢွၵ်ႇလၢတ်ႈတိၵ်းတိၵ်းၶႃႈၼႃႈ၊ တိုၼ်းလူဝ်ႇလႆႈဢွၵ်ႇလၢတ်ႈတိၵ်းတိၵ်း။ ပေႃးသူလၢတ်ႈဝႃႈ ၸုမ်းသိုၵ်းႁဝ်းဢမ်ႇယိုဝ်းၵၼ်ယဝ်ႉ တေလႆႈမိူဝ်းႁဵတ်းသိုၵ်းဢိူဝ်ႈ၊ ၵူၼ်းငိုဝ်ႉၵူၺ်း ဝူၼ်ႉလႆႈၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ ၶဝ်ႁူမ်ႈႁွမ်းၵၼ်တႄႉႁႃႉ၊ ၶဝ်ႁဵတ်းၵၢၼ်တႄႉႁႃႉ။ ဢၼ်ၼႆႉ မီးမိူဝ်ႈလႂ်ႁၼ်ယူႇႁႃႉ၊ ဢမ်ႇႁၼ်။ ၵဝ်ၶႃႈတိုၼ်းယုမ်ႇ ပေႃးဝႃႈၵႂၢမ်းလႅၼ်ၼႆႉ မၼ်းမႃးသၢမ်ပွၵ်ႈ၊ ပွၵ်ႈထီႉသီႇၼၼ်ႉ ႁဝ်းတိုၼ်းလူဝ်ႇလႆႈယုမ်ႇႁေဢိတ်းဢေႃႈၼႃႈ။ မၼ်းပဵၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ လူဝ်ႇလႆႈႁဵတ်းပၼ်ၸုမ်းသိုၵ်းၸိူင်ႉၼၼ်ဢေႃႈ၊ လူဝ်ႇလႆႈၸွႆႈထႅမ်ၵူၼ်းမိူင်းၸိူင်ႉၼႆ၊ လူဝ်ႇလႆႈၸွႆႈထႅမ်တပ်ႉသိုၵ်း၊ တပ်ႉသိုၵ်းမၼ်းမီးတိူၵ်ႈႁႆႈလွင်ႈၼႃး၊ မၼ်းမီးတိူၵ်ႈႁႆႈလွင်ႈၼႃး။ ၵူၺ်းၵႃႈ မၼ်းၵဵပ်းၵိၼ်ၶဝ်ႈၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းႁဵတ်းသင်ပၼ်တႃႇၵူၼ်းမိူင်းဢႃႈ၊ မၼ်းႁႄႉၵင်ႈပၼ်သင်တႃႇၵူၼ်းမိူင်းလႃႇ။ ပေႃးဝႃႈၸိူင်ႉၼႆၼႃႇ ၶိုၼ်းဝူၼ်ႉတူၺ်းၶႃႈလႄႈ၊ လီၸဵပ်းႁႃႉ ဢမ်ႇလီၸဵပ်းၼႆ ၶိုၼ်းဝူၼ်ႉတူၺ်းလီလီၶႃႈ။ လွင်ႈတၢင်းၸိူဝ်းၼႆႉ ၵၢၼ်ၽႂ်မၼ်းႁဵတ်း ဢၼ်ဝႃႈၼၼ်ႉ ၵၢၼ်ၵူၼ်းမိူင်းၼႆႉ ႁူႉၼႃႈတီႈၵူၼ်းမိူင်း။ ၵူၺ်းၵႃႈ တပ်ႉသိုၵ်းၶႃႈလူး တွင်းႁူႉၼႄႇ ၼႃႈတီႈတပ်ႉသိုၵ်း တေလႆႈႁဵတ်းသင်ပၼ်ၵူၼ်းမိူင်း ႁႃႉ တွင်းႁူႉၶႃႈၼႄႇ တွင်းႁူႉၶႃႈၼႄႇ။ ပေႃးဢမ်ႇႁူႉ တေႁဵတ်းႁႅင်းမၼ်းသိုၵ်းၶႃႈ။ မၢၵ်ႇၵွင်ႈဝႆႉယိုဝ်းၵူၼ်းမိူင်း၊ ၶွၵ်ႈမီးဝႆႉၶင်ၵူၼ်းမိူင်း၊ တၢမ်ႇမီးဝႆႉပၼ်ၵူၼ်းမိူင်း။ ဢၼ်ၼႆႉ မီးႁဵတ်းႁႅင်းမၼ်းၶႃႈ။ ၽူႈၶႂၢၵ်ႈမိူင်းႁဝ်း တဵမ်ၵႂႃႇသဵင်ႈၵူႈၽၢႆႇၵူႈတၢင်းၼႆႉ ႁဝ်းလူဝ်ႇလီ ႁႂ်ႈမႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁႂ်ႈမႃးပဵၼ်ပိုၵ်းလဵဝ်ၽႅၼ်ႇလဵဝ်ၵၼ်ႁေ တႃႇတေတေႃႇသူႈၽူႈမိူၵ်ႈမႆႈၸိူဝ်းၼႆႉ။ ၼင်ႇႁိုဝ်ႁဝ်းတေတတ်းလႆႈႁႅင်းၽူႈမိူၵ်ႈမႆႈ ဢၼ်တီႈၶႂ်ႈလႆႈမိူင်းႁဝ်းယူႇၼႆႉၼႆႉ ႁဝ်းလီလႆႈႁဵတ်းဢဝ်ၶၢဝ်ႇၼႂ်းဝၼ်းမိူဝ်ႈၼႆႉ။ သူတေၵႂႃႇၸူးႁွမ်တွမ်ႁႅင်းမိူဝ်ႈလႂ် တေပႂ်ႉလုၵ်ႈလၢၼ်တႆး။ လုၵ်ႈလၢၼ်တႆးႁဝ်းၶႃႈၼၼ်ႉ သူၸဝ်ႈၵဵပ်းမႃး မႆႈပီယၢဝ်းၶၢဝ်းႁိုင်ယဝ်ႉ။ တေဢဝ်ၼႆႉၵႂႃႇတၢင်းၼႃႈၼၼ်ႉ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်တေၵိူတ်ႇလုၵ်ႈဢွၵ်ႇမႃး ၼိုင်ႈႁိူၼ်း ႁႃႈႁူၵ်းၵေႃႉ ၸဵတ်းပႅတ်ႇၵေႃႉ မိူၼ်မိူဝ်ႈၵူႈပွၵ်ႈၵၼ် မၼ်းမီးယဝ်ႉ။ မၢင်ၵေႃႉၼႆႉ မီးၼိုင်ႈၵေႃႉ၊ မၢင်ၵေႃႉသမ်ႉ ပႆႇမီးႁေၵေႃႉ၊ မၢင်ၵေႃႉမီးသၢမ်ၵေႃႉၼႆႉ ၼမ်ၼႃႇယဝ်ႉၶႃႈ။ ႁူဝ်ၼပ်ႉၵူၼ်းတႆးႁဝ်း ၵွပ်ႈပိူဝ်ႈ ပိူၼ်ႈဢမ်ႇၶႂ်ႈမီးလုၵ်ႈၼၼ်ႉ ၵွပ်ႈသင်၊ ၵွပ်ႈပိူဝ်ႈဝႃႈ တႆးႁဝ်း တပ်ႉသိုၵ်း ဢၼ်ဝႃႈႁဵတ်းၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ လၢတ်ႈၵႂၢမ်းႁၢင်ႈလီၵူၺ်း။ ၵူၺ်းၵႃႈ ဢဝ်လုၵ်ႈလၢၼ်ႁဝ်းၶႃႈ ၵႂႃႇႁဵတ်းၶီႈၶႃႈပိူၼ်ႈ၊ ဢဝ်လုၵ်ႈလၢၼ်ႁဝ်းၶႃႈ ၵႂႃႇႁဵတ်းၵူၼ်းၸႂ်ႉ ႁိမ်းတိၼ်ႁိမ်းမိုဝ်းၶဝ်၊ ငိုၼ်းၶဝ်ဢမ်ႇလႆႈၸၢႆႇၸဵမ်ႁူဝ်ပၢၵ်ႇ ဢၼ်ၵႂႃႇႁဵတ်းသိုၵ်း ဢၼ်ဝႃႈၼၼ်ႉ။ ပေႃႈမႄႈမၼ်းၼၢင်းလႆႈသူင်ႇပၼ်ႁေ တႃႇတေၸႂ်ႉၵိၼ်ၼႂ်းတပ်ႉသိုၵ်းထႅင်ႈၶွၼ်ႇ ဢၼ်ၼႆႉၶႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်လွင်ႈတႄႉလႄႈ လွင်ႈလမ်ႇလွင်ႈ ဢၼ်ပဵၼ်မႃးယူႇၼႂ်းဝၼ်းမိူဝ်ႈၼႆႉၶႃႈ။ လွင်ႈပဵၼ်ပၢႆႈလႅၵ်ႈလၢႆႈၵူၼ်းမိူင်းၼၼ်ႉ ၸွမ်းလႆႈၵူႈလွၵ်းၵူႈလၢႆးၶႃႈ။ ပေႃးၽူႈဢွၼ်ႁူဝ်ထူဝ်းၼႃႈတပ်ႉသိုၵ်း ဢၼ်လီလီၼၼ်ႉ မီးပၢႆးဝူၼ်ႉၸဵၼ်းၸႃးဢၼ်လႅတ်းသႅဝ်း။ ၵူၺ်းၵႃႈဝႃႈ ၼႂ်းပၢႆးဝူၼ်ႉၸဵၼ်းၸႃးလႅတ်းသႅဝ်း ၵူၼ်းသိုၵ်းၼႂ်းဝၼ်းမိူဝ်ႈၼႆႉ ၸွင်ႇမီးယူႇၶႃႈႁႃႉ။ ပၢႆးဝူၼ်ႉၵၢၼ်မိူင်း ပၢႆးဝူၼ်ႉၵၢၼ်သိုၵ်း တႃႇတေတိုၵ်းလိုပ်ႈၽူႈၶဵၼ် တႃႇတေတတ်းပႅတ်ႈႁႅင်းၽူႈၶဵၼ်ၼၼ်ႉ မီးယူႇႁႃႉၼႆ ၶႂ်ႈထၢမ်ၶႃႈဢေႃႈ။ ပေႃးပိူၼ်ႈတိုၵ်းတႆးႁဝ်းၸုမ်းၼႆႉ ဢမ်ႇလၢပ်ႈဢွင်ႇပေႉ ပိူၼ်ႈၶိုၼ်းၵႂႃႇၸၼ်ဢဝ်တႆးငိူဝ်ႈၸုမ်းၼၼ်ႉ မႃးတတ်းတႆးတေႃႇတႆးႁဝ်းၶႃႈၶိုၼ်းၼႃႇ။ ၵမ်းၼႆႉပဵၼ်ႁိုဝ်ၶႃႈလႃႇ။ ၸွင်ႇပႃးႁၼ်ၶႃႈၼႄႇ ၼမ်ႉတွၼ်းၽွၼ်းလီမၼ်း။ လွင်ႈတူၵ်းတႅမ်ႇ ဢၼ်ၵႂႃႇၸၼ်ဢဝ်တႆးငိူဝ်ႈၸုမ်းၼၼ်ႉ မႃးၶႂၢင်တႆး ဢၼ်တေႁဵတ်းႁႂ်ႈၶိုၼ်ႈယႂ်ႇၼၼ်ႉၼႆႉ ၸွင်ႇပႃးႁၼ်ၽွၼ်းလီမၼ်းၶႃႈၼႄႇ။ ၸွင်ႇပႃးႁၼ်တဵမ်တႃၶႃႈၼႄႇ။ ၸွင်ႇပႃးတူၺ်းလႆႈၵူႈလွၵ်းၵူႈလၢႆးၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ ဝူၼ်ႉတူၺ်းၶႃႈလႄႈ။ ၵၢၼ်ၸဵၼ်းၸႃးႁႃႉ၊ ၵၢၼ်ႁဵတ်းၵၢၼ်သၢင်ႈႁႃႉ၊ ပၢႆးဝူၼ်ႉႁႃႉၼႆႉ ၸွင်ႇမၼ်းၶိုတ်းတၼ်းလႆႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ။ ဢၼ်ၼႆႉၶႃႈ ၽၢၵ်ႇထိုင်ၸုမ်းၶူဝ်းၶဵဝ်ၶႃႈၼႃႈ။ ဢၼ်ၼႆႉၶႃႈ တေမႃးၽတ်းၶေႃႈၼႄထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ လၢဝ်လွမ်ႉလိူၼ် တႅမ်ႈတၢင်ႇဝႆႉထႅင်ႈဢိတ်းၼိုင်ႈၶႃႈၼေႃႈ။ ပဵၼ်ၸိူင်ႉၶႃႈ ဢၼ်ၶႃႈလၢတ်ႈမႃးၼႆႉ ယႃႇၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈလွင်ႈတႄႉၼၼ်ႉ သူႁပ်ႉလႆႈ ႁပ်ႉလႆႈ ဢမ်ႇႁပ်ႉလႆႈ ၶႃႈဢမ်ႇႁူႉ။ ၶႃႈပဵၼ်ၵူၼ်းမိူင်းၵေႃႉၼိုင်ႈ ၶႃႈႁၼ်ၸိူင်ႉၼႆမႃး လီၸဵပ်းၸႂ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇ ၸုမ်းသိုၵ်းတႆး SSPP ၽူႈဢွၼ်ႁူဝ် ၸိုဝ်ႈလုင်းၶၢင် တဵၵ်းတဵင်ၵူၼ်းမိူင်းပၢင်ႇၵေႇတု ၸႄႈဝဵင်းမိူင်းၵိုင် ႁႂ်ႈယွမ်းႁပ်ႉဝႃႈ ပဵၼ်ၵူၼ်းၵႃႉၶၢႆယႃႈမဝ်းၵမ် ၼႆသေ တီႉၺွပ်းသႂ်ႇၶွၵ်ႈ။ ပဵၼ်ၸိူင်ႉႁိုဝ် လွင်ႈၵဵပ်းၸိူဝ်းၼႆႉၵေႃႈ ၶႃႈဢမ်ႇၶႂ်ႈယိၼ်းၼႄဢိတ်းၶႃႈၼႃႈ။ လွင်ႈၵဵပ်းၸိူဝ်းၼႆႉၵေႃႈ ၶႃႈဢမ်ႇၶႂ်ႈယိၼ်းၼႄဢိတ်းၶႃႈ။ ၼၢင်းမူဝ်သိူင်း ၼႂ်းဝၢၼ်ႈပၢင်ႇၵေႇတု ဢိူင်ႇပၢင်ႇၵေႇတုၼၼ်ႉ မၼ်းၼၢင်းဢမ်ႇမႅၼ်ႈၵၼ်တင်းသိုၵ်းမၢၼ်ႈ။ သိုၵ်းမၢၼ်ႈဢၢင်ႈၺွပ်းမၼ်းၼၢင်း ၵႂႃႇၶဝ်ႈၶွၵ်ႈၼႂ်းဝဵင်း။ မၼ်းၼၢင်းဝႃႈ ၵဝ်တေၵႂႃႇတူၵ်းၶွၵ်ႈသိုၵ်းတႆးၶူဝ်းၶဵဝ် တီႈၵၢတ်ႇၽုၺ်းၵူၺ်း ၼႆယဝ်ႉ။ မၼ်းၼၢင်းတႄႉ ဝူၼ်ႉဝႃႈ သိုၵ်းတႆးၶူဝ်းၶဵဝ် သိုၵ်းတႆးၶူဝ်းၶဵဝ်တႄႉ ၵဝ်ၵေႃႈ မိုတ်ႈၵိုဝ်းၵူၼ်းလူင်ၶဝ် ပဵၼ်တႆးၼင်ႇၵၼ် တေဢမ်ႇပေႉၵၼ် တေဢမ်ႇပေႉၵိၼ်ၵၼ်ၼႆလႄႈ ၵူၺ်းၼႃႇ ဢမ်ႇမိူၼ်ၼင်ႇမၼ်းၼၢင်းဝူၼ်ႉ။ ၽိူဝ်ႇသိုၵ်းၶူဝ်းၶဵဝ် ၵႂႃႇၺွပ်းမၼ်း ႁိမ်းၸမ်တပ်ႉသိုၵ်းမၢၼ်ႈ ပၢင်ႇၵေႇတုၼၼ်ႉယဝ်ႉ တီႈတူဝ်မၼ်းၼၢင်း လႆႈႁၼ်မႅၼ်ႈငိုၼ်း 25 သႅၼ်လႄႈ ၶမ်း 4 ၵျၢပ်ႈ။ ယွၼ်ႉၶမ်း 1 ၵျၢပ်ႈ 100 သႅၼ်၊ 100 သႅၼ် 4 ၵျၢပ်ႈ တေပဵၼ် 400 သႅၼ်ယဝ်ႉ။ ဝၢႆးၼၼ်ႉ တဵၵ်းႁႂ်ႈမၼ်းၼၢင်း ယွမ်းႁပ်ႉဝႃႈ မၼ်းၼၢင်း ၵႃႉယႃႈၼႆယဝ်ႉ။ မၼ်းၼၢင်းၵေႃႈ ဢမ်ႇယွမ်းႁပ်ႉဝႃႈ တူဝ်မၼ်းၼၢင်း ၵႃႉယႃႈ။ ၶဝ်ၵေႃႈ ဢမ်ႇပွႆႇမၼ်း မီး 4 လိူၼ်ပၢႆယဝ်ႉ။ တင်းလုၵ်ႈယိင်းမၼ်း ဢႃႇယု မွၵ်ႈ 8 ၶူပ်ႇ မွၵ်ႈ 8 ၶူပ်ႇ ၵျွင်းၵေႃႈ ဢမ်ႇလႆႈၶိုၼ်ႈ။ ၸိုဝ်ႈႁူဝ်ၼႃႈ ၵုမ်းၶွၵ်ႈၶဝ် တီႈၵၢတ်ႇၽုၺ်းၼၼ်ႉ ၸိုဝ်ႈလုင်းၶၢင်။ မိူဝ်ႈမၼ်းၼၢင်း ယူႇႁိမ်းထွင်ႇၼၼ်ႉ မၼ်းၼၢင်း ၵႆႉၵႆႉ လႆႈၺႃးၵိၼ်ၶွၼ်ႇ လုင်းၶၢင်ၼၼ်ႉၼႃႇ။ လုၵ်ႈယိင်းမၼ်းဝႃႈ ယႃႇႁႅမ်မႄႈႁဝ်းသေၵမ်းၶႃႈ ၼႆၵေႃႈ ပၢႆႁႅမ်ပႃးလုၵ်ႈယိင်းမၼ်းထႅင်ႈ။ မိူဝ်ႈလဵဝ်တႄႉ ၶဝ်ၶၢႆႉၶႃမႄႈလုၵ်ႈ မႃးယူႇႁိမ်းတပ်ႉၶူဝ်းၶဵဝ်ယဝ်ႉ ၶူဝ်းၶဵဝ်ၶဝ်ယဝ်ႉ။ ၽၢႆႇတူၵ်းၵျွင်းၵၢတ်ႇၽုၺ်း ၶွၼ်ႉၵေႃႈ ဢမ်ႇလႆႈၺႃးယဝ်ႉ။ ၶဝ်ပႂ်ႉသင်ႇ သင်ႇသိုၵ်းမၢၼ်ႈ ပၢင်ႇၵေႇတူႉ။ ပေႃးသိုၵ်းမၢၼ်ႈ ပၢင်ႇၵေႇတူႉ ဢမ်ႇၸႂ်ႉပွႆႇၵေႃႈ ဢမ်ႇႁတ်းပွႆႇ။ တႃႇလီၶႂ်ႈၶူဝ်လႃႇ ၵွင်ႈမီးၼႂ်းမိုဝ်းယူႇၵေႃႈ တိုၵ်ႉၵူဝ်သိုၵ်းမၢၼ်ႈ။ ႁၢၼ်ႉတေႃႇမိူဝ်ႈလဵဝ် ၶမ်း 4 ၵျၢပ်ႈလႄႈ ငိုၼ်း 25 သႅၼ်ၵေႃႈ ဢမ်ႇပၼ်ၶိုၼ်း။ ၼပ်ႉဢဝ် ဢၼ်ၶႃမႄႈလုၵ်ႈ ၵိၼ်ၶဝ်ႈဝၼ်းသၢမ်တႃႇ ဢၼ်ၶဝ်လဵင်ႉၵူႈဝၼ်းၼၼ်ႉ ၼႆယဝ်ႉ။ ဢူၺ်းၵေႃႉလၢတ်ႈပၼ် ႁႂ်ႈငဝ်ႈတပ်ႉၶဝ် တီႈဝၢၼ်ႈႁႆး ႁႂ်ႈလႆႈႁူႉၸွမ်းၽွင်ႈ ယူဝ်းၶဝ်ၸၢင်ႈပွႆႇပၼ် ၶႃမႄႈလုၵ်ႈ လီဢေးလူၼႃႇၶႃႈယဝ်ႉ။ လွင်ႈၵႅၵ်ႉ လွင်ႈပႅတ်ႈလၢႆ သိုၵ်းၶူဝ်းၶဵဝ် ပဵၼ်ၸိူင်ႉၼႆၶႃႈၼႄႇ။ လုၵ်ႈဢွၼ်ႇ 8 ၶူပ်ႇ မႂ်းတေၺွပ်းၵႂႃႇႁႃတၢႆမႂ်းၼႄႇ၊ မႂ်းတေၺွပ်းၵႂႃႇႁႃပေႃႈႁႃမႄႈမႂ်းၼႄႇ။ ၶႂ်ႈဝႃႈၼႆ မၢင်ၵမ်းၼႆႉ ႁႃႉ မႂ်းမီးဢွၵ်းယူႇႁႃႉ ၵိၼ်ၶဝ်ႈတႆး ဢၼ်မႂ်းၺွပ်းၵႂႃႇ ပိူၼ်ႈၸႂ်ႉမႂ်းၺွပ်းၼႄႇ၊ ဢၼ်မႂ်းလဵင်ႉၶဝ်ၼၼ်ႉ မႂ်းၺွပ်းၵႂႃႇ မႂ်းလူလီလႆႈလဵင်ႉဢႃႉ၊ ဢၼ်မႂ်းဢဝ်ၶဝ်ႈလဵင်ႉၼၼ်ႉ ဢမ်ႇၸႂ်ႈၶဝ်ႈမႂ်းပုၵ်ႇ ဢၢႆႈၸၢတ်ႈ။ လိူတ်ႈၼႆႉမၼ်းၶိုၼ်ႈၼႃႇဝႃႈ မႄႈမႂ်းလႃႈ ၼႃႈ။ မႃတင်းမီးၽွၼ်းလီမႂ်းၼႆႉၵႃႈၼႃႇၼႃႈ၊ ပေႃးတေဝႃႈတႄႉတႄႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးလႆႈမႃးထွမ်ႇၶၢဝ်ႇၸိူင်ႉၼႆၼႆႉ ၵဝ်ၶႃႈၸဵပ်းၼႃႇ။ လွင်ႈပေႉၵိၼ်ၵူၼ်းမိူင်းၼႆႉ တၼ်းတႃႇသေႇ၊ လွင်ႈႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ဝႃႉ ၶႄႇ မႂ်းတၼ်းတႃႇသေႇ။ မႂ်းၵိၼ်သင် မႂ်းပေႉမႃးငိုဝ်ႈ ၶႂ်ႈဝႃႈၼႆ မၢင်ၵမ်းၼႆႉ ၼႃႈ။ လွင်ႈႁၢႆႉႁႅင်း မႂ်းၶႂ်ႈႁၢႆႉႁႅင်းၵေႃႈ ႁၢႆႉႁႅင်းလႃႈ ၵမ်ႇဝႃႈႁင်။ လွင်ႈတၢင်းၵျႃႉၼႆႉ ၵျႃႉတေႃႇၵူၼ်းမိူင်းၼႆႉ။ ၵွင်ႈဢၼ်ယူႇၼႂ်းမိုဝ်းမႂ်းၼႆႉ မႂ်းဝႆႉဢူမ်ပၢၵ်ႇမၼ်းၼႆႉ ယိုဝ်းႁူဝ်မႂ်းၶိုၼ်းႁႃႉ။ ၽူႈၶဵၼ်မႂ်းဢမ်ႇႁဵတ်း ၵူၺ်းၵႃႈ ပဵၼ်တႆးမႂ်းႁင်းၵျႃႉၶႅၼ်ႇ။ ၵူၼ်းဢီႈသင် ပေႉမႃးပႅတ်ႈလၢႆၸိူင်ႉၼင်ႇမႂ်းၸိူဝ်းၼႆႉ ၶႂ်ႈဝႃႈၼႆဢႃႈ ၼႃႈ။ လုၵ်ႈဢွၼ်ႇ 8 ၶူပ်ႇ ၶၢဝ်းပိူၼ်ႈလူလႆႈၶိုၼ်ႈၵွင်ႈပၢႆးပိၺ်ႇၺႃႇ၊ ပေႃးပိူၼ်ႈမေႃႁဵၼ်းပၢႆးပိၺ်ႇၺႃႇၼႆ သုမ်ႇၸိူၵ်ႈ သုမ်ႇၶႆႈၵမ်ႉထႅမ်။ ၵူၼ်းလူင်ၽူႈဢွၼ်ႁူဝ် ၼႂ်းသိုၵ်းၶူဝ်းၶဵဝ် ၵေႃႉလႂ်ဢွင်ႇပွႆႉ ၵေႃႉလႂ်ဢွင်ႇၵျွင်း ၶဝ်ၶႂ်ႈႁူႉဢိတ်းၵႄႈ။ ၵူၺ်းၵႃႈ ဢၼ်ဢွင်ႇပွႆႉဢွင်ႇၵျွင်းၼၼ်ႉ မီးၸုမ်းသိုၵ်းဢၼ်လႂ် မီးၸုမ်းသိုၵ်းဢၼ်လႂ် ယဝ်ႉၵေႃႈ ၽူႈဢွၼ်ႁူဝ်ၸုမ်းလႂ် ဢၼ်မီးပၢႆးပိၺ်ႇၺႃႇၸၼ်ႉသုင် ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၼႂ်းသိုၵ်းၶူဝ်းၶဵဝ်ၼႆႉ ပဵၼ်ၵူၼ်းၸၼ်ႉတႅမ်ႇ တေႃႇတေႁူႉမေႃလိၵ်ႈတႆးဢိတ်းဢွတ်း ၸႃႉဢၼ်မေႃလိၵ်ႈမၢၼ်ႈ ၵႂၢမ်းမၢၼ်ႈၼၼ်ႉၵေႃႈ ဢူႈမၼ်းပဵၼ်မၢၼ်ႈ လႄႈမၼ်းႁူႉၵူၺ်း ဢၼ်ၼႆႉၶႃႈ ၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၶႃႈႁဝ်းလီၸဵပ်းၸႂ် လွင်ႈႁဵတ်းတေႃႇၵူၼ်းမိူင်းၸိူင်ႉၼႆ။ ၼႆႉပဵၼ်ၵူၼ်းမိူင်း ၽူႈမီးၼမ်ႉၸႂ်လီ ယွၼ်းတၢင်းၸွႆႈထႅမ်မႃး ႁႂ်ႈတၢင်ႇၶၢဝ်ႇပၼ်လႄႈ လႆႈသိုပ်ႇတၢင်ႇပၼ် ယွၼ်ႉႁၼ်ထိုင်ႁူဝ်ဢူၵ်းၵူၼ်းမိူင်း ၶႂ်ႈလႆႈၶၢမ်ႇတၢမ်ႇသိုၵ်းသိူဝ် လႆႈထုၵ်ႇတဵၵ်းတဵင်မိပ်ႇငႅၼ်း ၵူႈသိုပ်ႇၵူႈပၢၼ်လႄႈ ဢမ်ႇၶႂ်ႈႁႂ်ႈပဵၼ် ၶႂ်ႈႁႂ်ႈမီးၼၼ်ႉယဝ်ႉ။ ၶၢဝ်ႇၼႆႉ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉႁိုဝ်ၼႆၵေႃႈ ၶႅၼ်းတေႃႈ ၽူႈယႂ်ႇၵူၼ်းလူင် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၸွႆႈထတ်းထွင်ပၼ် ႁႂ်ႈၸွမ်းတြႃးၽဵင်ႇပဵင်းၽွင်ႈၶႃႈ။ ယွၼ်ႉသူၸဝ်ႈၵေႃႈ ပဵၼ်တပ်ႉသိုၵ်းတႆး ပဵၼ်တပ်ႉသိုၵ်းတႆး ဢၼ်လုၵ်ႉမႃးတီႈသၢႆလိူတ်ႈတႆး ဢၼ်လုၵ်ႉမႃးတီႈသၢႆလိူတ်ႈတႆးၸုမ်းၼိုင်ႈ ပဵၼ်တီႈၵူၼ်းမိူင်း ၸႂ်ယႂ်ႇပိုင်ႈဢိင် ဢမ်ႇႁူႉဢမ်ႇႁၼ် ဢမ်ႇၵဵဝ်ႇ ယႃႇဝႃႈသေၵမ်း။ တီႈမႃးၶၢဝ်ႇ ၵူၼ်းမိူင်းလီၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄ ၸိူင်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းလႆႈမႃးထွမ်ႇၶၢဝ်ႇထွမ်ႇငၢဝ်း ဢၼ်တီႈၵဝ်ၶႃႈဝႃႈ မၼ်းတေလီတေလီၼႆႉ မိူၼ်ၸိူင်ႉၼင်ႇၶဝ်ၼႆႉ သမ်ႉၶႂ်ႈဢဝ်လၢႆးပႅတ်ႈလၢႆ လၢႆးယွၵ်ႇၵႅၵ်ႇၼၼ်ႉ မႃးဝႆႉၸိူင်ႉၼႆယူႇတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉဝႃႈ ၵူၼ်းမိူင်းၼၼ်ႉ ၶဝ်ဝူၼ်ႉဝႃႈ မၼ်းပဵၼ်သတ်းၵေႃႉၼိုင်ႈၵူၺ်းႁႃႉ။ ၶဝ်ဝူၼ်ႉဝႃႈ မၼ်းပဵၼ်သတ်းၵေႃႉၼိုင်ႈၵူၺ်းႁႃႉ။ ပဵၼ်ၸိူင်ႉႁိုဝ်လႃႇ။ ပေႃးၵူၼ်းမိူင်းလၢတ်ႈ သမ်ႉဝႃႈၵူၼ်းမိူင်းၽိတ်း၊ ပေႃးၶဝ်ႁဵတ်း သမ်ႉဝႃႈလီယူႇၼႆ မၼ်းပွင်ႇဝႃႈၸိူင်ႉႁိုဝ်လႃႇ။ ၵဝ်ၶႃႈပႄႉၶႆႈၶူဝ်ၼႃႈ ၸုမ်းသိုၵ်းၶူဝ်းၶဵဝ် ဝႃႈၼႆ ပေႃးဢမ်ႇမေႃသုတ်းမေႃသဵင်ႈႁေ ပွင်ႇဝႃႈ တၢင်းၸဵၼ်းၸႃး တၢင်းဝူၼ်ႉ တၢင်းဢၼ်ၸၼ်ႉတႅမ်ႇၼႆႉ မၼ်းဢၼ်ၶိုၼ်ႈယႂ်ႇဢဝ်ၶႃႈတေႃႈ။ ၶႂ်ႈထၢမ်ၸိူင်ႉၼႆၽွင်ႈၶဝ်။ ဝၼ်းမိူဝ်ႈၼႆႉၵေႃႈ လၢတ်ႈမွၵ်ႈၼႆႉ မႃးလၢႆးၶႃႈၼေႃႈ။ မိူဝ်ႈၼႆႉၵေႃႈ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉ။